ၽၢႆႇတပ်ႉသိုၵ်းလုၵ်ႉၽိုၼ်ႉၶဝ် ႁၢင်ႈႁႅၼ်းတွၼ်ႈတႃႇတေပိုတ်ႇပၢင်တိုၵ်း ႁၢဝ်ႈႁၢဝ်ႈႁႅင်းႁႅင်း ၸူးၶွင်ႇသီႇသိုၵ်းမၢၼ်ႈၶဝ်ၼႆၶႃႈဢေႃႈ။ တီႈဝဵင်းမေႃးတွင်ႇ မီးလွင်ႈႁၢင်ႈႁႅၼ်းဝႆႉ တႃႇတေပိုတ်ႇပၢင်တိုၵ်းၶိုၼ်း ႁၢဝ်ႈႁၢဝ်ႈႁႅင်းႁႅင်းၼႆ ၸုမ်း Black Cobra ဢွၵ်ႇၶေႃႈပိုၼ်ၽၢဝ်ႇဝႆႉၼင်ႇၼႆ။ ၼႂ်းတိူင်းတၼိၼ်းတႃႇယီႇ ဝဵင်းမေႃးတွင်ႇၼၼ်ႉ ၽၢႆႇတပ်ႉသိုၵ်းလုၵ်ႉၽိုၼ်ႉၶဝ် မီးလွင်ႈႁၢင်ႈႁႅၼ်းဝႆႉတဵမ်ထူၼ်ႈ တႃႇတေၶိုၼ်းတႄႇပၢင်တိုၵ်းၶိုၼ်းယဝ်ႉလႄႈ ဢွၵ်ႇၶေႃႈပိုၼ်ၽၢဝ်ႇ လွင်ႈႁႄႉႁၢမ်ႈ ဢၼ်ၵူၼ်းမိူင်းလူဝ်ႇလႆႈၸွမ်း ဝၢႆးသေ ၸုမ်းတပ်ႉလုၵ်ႉၽိုၼ်ႉၶဝ် သိမ်းလႆႈဝႆႉသေ ၶိုၼ်းလႆႈပွႆႇလွတ်ႈမိုဝ်းၵႂႃႇၶိုၼ်း ဝဵင်းမေႃးတွင်ႇ တၢင်းလူင် ထုင်ႉၶႃးမေႃးတွင်ႇၼၼ်ႉ တွၼ်ႈတႃႇတေၶိုၼ်းတႄႇပၢင်တိုၵ်းၶိုၼ်းၼၼ်ႉ တေတႄႇႁဵတ်းသၢင်ႈယဝ်ႉလႄႈ တွၼ်ႈတႃႇၵူၼ်းမိူင်း ႁႂ်ႈမီးလွင်ႈႁူမ်ႇလူမ်ႈၼၼ်ႉ လႆႈဢွၵ်ႇၶေႃႈပိုၼ်ၽၢဝ်ႇ ဢၼ်ၵူၼ်းမိူင်းလူဝ်ႇလႆႈႁဵတ်းၸွမ်းၼၼ်ႉၼႆယဝ်ႉ။ ၼႂ်းၶေႃႈပိုၼ်ၽၢဝ်ႇၼၼ်ႉ လႆႈပႃးဝႆႉ လွင်ႈႁႄႉႁၢမ်ႈ လွင်ႈၵႂႃႇမႃးလတ်းၶၢမ်ႈ ၼႂ်းပိုၼ်ႉတီႈဢၼ်ႁႄႉႁၢမ်ႈဝႆႉၸိူဝ်းၼၼ်ႉ သင်ၸိူဝ်ႉဝႃႈ ၵႂႃႇမႃးလတ်းၶၢမ်ႈၸိုင် တေၸၢင်ႈပဵၼ်ယိူင်းမၢႆသိုၵ်းသေ ယွၼ်ႉလွင်ႈထၢင်ႇထိူမ်လႄႈ တေၸၢင်ႈၺႃးပိုတ်းယိုဝ်းၼႆယူႇယဝ်ႉ။ ယွၼ်ႉၼၼ်လႄႈ ႁႂ်ႈၸွမ်းၶေႃႈပိုၼ်ၽၢဝ်ႇၼၼ်ႉ ႁႂ်ႈတႅတ်ႈတႅတ်ႈၼႅတ်ႈၼႅတ်ႈ လၢတ်ႈပႃးဝႆႉၼင်ႇၼႆ။ ၼႂ်းၶေႃႈႁႄႉႁၢမ်ႈၼၼ်ႉ တႄႇဢဝ်တီႈတၢင်းၶဝ်ႈဝဵင်းမေႃးတွင်ႇ ၵဵတ်ႉလၢၼ်ႇ ၼႃႇၵႃႇတႃႉ တေႃႇထိုင်ဝၢၼ်ႈမၢႆ 9 ၼၼ်ႉ တွၼ်ႈတႃႇလူတ်ႉၵႃးတေႃႉၵုၼ်ႇၶဝ် ၶဝ်တေဢမ်ႇပိုတ်ႇပၼ်လွင်ႈၵႂႃႇမႃးလတ်းၶၢမ်ႈ။ ၵူၼ်းမိူင်းပိုၼ်ႉတီႈၶဝ် သင်ၸိူဝ်ႉလူဝ်ႇလႆႈၵႂႃႇမႃးၼႆၸိုင် ႁႂ်ႈၸႂ်ႉတိုဝ်းလူတ်ႉၵႃးဢွၼ်ႇသုၼ်ႇတူဝ်လႄႈ လူတ်ႉၶိူင်ႈၵူၺ်းၼႆ လၢတ်ႈပႃးၼင်ႇၼႆ။ မိူၼ်ၼင်ႇၼၼ် တၢင်းလတ်းတီႈတၢင်းၶႄႇထုင်ႉၶႃး တေႃႇထိုင်ဝၢၼ်ႈမၢႆ 9 ၼၼ်ႉၵေႃႈ မၵ်းမၼ်ႈဝႆႉ ပဵၼ်ၼႃႈတီႈႁႄႉႁၢမ်ႈၶိုၵ်ႉတွၼ်းသေ တေဢမ်ႇပိုတ်ႇပၼ်လွင်ႈလတ်းၶၢမ်ႈၵႂႃႇမႃးၼႆယဝ်ႉ။ လူတ်ႉၵႃးဢၼ်တေႃႉသူင်ႇၵူၼ်း ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်ႉၸိုၼ်းယၢမ်း ဢၼ်ၵဵဝ်ႇၶွင်ႈၵၼ်တင်းသိုၵ်းမၢၼ်ႈလႄႈ လူတ်ႉၵႃးတၢင်ႇၸိူဝ်း တေမၵ်းမၼ်ႈပဵၼ်ယိူင်းမၢႆသိုၵ်းသေ ယႃႇပေတေႃႉသူင်ႇ ယႃႇႁႂ်ႈမီးလွင်ႈၵဵဝ်ႇၶွင်ႈ ဢမ်ႇဝႃႈလွင်ႈလႂ်ၼႆ Black Cobra လႆႈပၼ်သတိဝႆႉၼင်ႇၼႆယဝ်ႉ။ လိူဝ်သေၼၼ်ႉ ၵူၼ်းဢၼ်ပၼ်ၶၢဝ်ႇ ဢဝ်ၶၢဝ်ႇလႄႈ ၸွႆႈထႅမ်တပ်ႉသိုၵ်းမၢၼ်ႈၶဝ် တေၵူတ်ႇထတ်းသေ ဢဝ်တၢင်းၽိတ်းပၼ်တူတ်ႈတၢမ်ႇ ႁၢဝ်ႈႁၢဝ်ႈႁႅင်းႁႅင်းလႄႈ ပေႃႈမႄႈၵူၼ်းမိူင်းၶဝ် ႁႂ်ႈယူႇသဝ်းၵႆၵႆတင်းတပ်ႉသိုၵ်းမၢၼ်ႈၶဝ်ၼႆၵေႃႈ လႆႈပၼ်ၽၢင်ႉသတိပႃး။ ၼႂ်းပၢင်တိုၵ်းသိမ်းဝဵင်းမေႃးတွင်ႇၼၼ်ႉ ၽၢႆႇတပ်ႉသိုၵ်းလုၵ်ႉၽိုၼ်ႉၶဝ် ၵေႃႉသိုၵ်းၶဝ် ၺႃးသိုၵ်းမၢၼ်ႈဢဝ်တၢႆ 51 ၵေႃႉ လႆႈတူၵ်းသုမ်းၵႂႃႇတင်းၼမ်သေ ၽွင်းသိုၵ်းမၢၼ်ႈၶဝ် ၶိုၼ်းထူဝ်းသိုၵ်းၶဝ်ႈမႃး ၼႂ်းၶၢဝ်းတၢင်း 1 ပီပၢႆ ဢၼ်ၵႅတ်ႇၶႄဝႆႉၼၼ်ႉ ၽၢႆႇသိုၵ်းမၢၼ်ႈၶဝ် လႆႈတူၵ်းသုမ်း လႆႈလူႉတၢႆၵႂႃႇ 500 ၵေႃႉပၢႆလႄႈ လႆႈမၢတ်ႇၸဵပ်းထႅင်ႈ 1000 ၵေႃႉပၢႆ ၶဝ်လႆႈႁူႉၸွမ်းၼင်ႇၼႆ။ ဝဵင်းမေႃးတွင်ႇလႄႈ တၢင်းလူင် ထုင်ႉၶႃးမေႃးတွင်ႇ ဢၼ်ၽၢႆႇတပ်ႉသိုၵ်းလုၵ်ႉၽိုၼ်ႉၶဝ် ၵုမ်းၵမ်ဝႆႉလႆႈၼၼ်ႉသေ လႆႈထုၵ်ႇပွႆႇလုတ်ႈမိုဝ်းၵႂႃႇ မိူဝ်ႈလိူၼ်မေႇ 16 ဝၼ်းၼၼ်ႉသေ ယၢမ်းလဵဝ် လႆႈမႄးႁၢင်ႈႁႅၼ်းၶိုၼ်းယဝ်ႉ တွၼ်ႈတႃႇတေၶိုၼ်းတႄႇပၢင်တိုၵ်းၼၼ်ႉ ႁႂ်ႈမီးလွင်ႈႁၢဝ်ႈႁၢဝ်ႈႁႅင်းႁႅင်းတဵမ်ထူၼ်ႈၼႆ ၽၢႆႇတပ်ႉသိုၵ်းလုၵ်ႉၽိုၼ်ႉၶဝ် Black Cobra လႆႈဢွၵ်ႇၶေႃႈပိုၼ်ၽၢဝ်ႇဝႆႉၼင်ႇၼႆ။ ၶၢဝ်ႇၵူၼ်းသိုၵ်း PDF ဢဝ်တင်းၶိူင်ႈၵွင်ႈၵၢင်ႇလႄႈ တရူၼ်းၸိူဝ်းၼႆႉသေ မႃးၶဝ်ႈႁူမ်ႈသိုၵ်းတႆးလႅင်ထႅင်ႈ။ ၸွမ်းၼင်ႇၸုမ်းၵဵဝ်ႇၶွင်ႈ ၽၢႆႇတပ်ႉသိုၵ်းတႆးလႅင် SNA ၶဝ်ပိုၼ်ၽၢဝ်ႇဝႆႉဝႃႈ မိူဝ်ႈၼႂ်းဝၼ်းထီႉ 8၊ 7 လိူၼ် 2026 ၼၼ်ႉ မီးလုၵ်ႈတပ်ႉၵူၼ်းသိုၵ်း PDF သၢမ်ၵေႃႉ ဢဝ်တင်းၶိူင်ႈၵွင်ႈၵၢင်ႇ မၢၵ်ႇမိုဝ်ႉၸိုၼ်းယၢမ်းလႄႈ တရူၼ်းလမ်းၼိုင်ႈသေ မႃးၶဝ်ႈႁူမ်ႈႁွမ်းၸွမ်း တပ်ႉသိုၵ်းတႆးလႅင် SNA တပ်ႉၸုမ်း 614 ဝႃႈၼႆ။ ၸွမ်းၼင်ႇၶေႃႈပိုၼ်ၽၢဝ်ႇၼၼ်ႉ လၢတ်ႈဝႆႉဝႃႈ ဢၼ်ပဵၼ် ၵျူဝ်ႇမိၼ်ႉၸိၼ်ႇ ဢၼ်ဢဝ်ပုၼ်ႈၽွၼ်းဝႆႉ ၽၢႆႇႁိူဝ်းမိၼ်တရူၼ်း ၼႂ်းၸုမ်း PDF လႄႈ ၵူၼ်းသိုၵ်းၵမ်ႈၽွင်ႈ ဢဝ်တင်းတရူၼ်းလႄႈ ၶိူင်ႈၵွင်ႈၵၢင်ႇသေ မႃးၶဝ်ႈႁူမ်ႈႁွမ်းၸွမ်း တပ်ႉသိုၵ်းတႆးလႅင် SNA ပႃႈတႂ်ႈတပ်ႉၸုမ်းလူင် 614 သၢႆသိုၵ်း ၸဝ်ႈသၢမ်တႃ ဢၼ်ဢဝ်ပုၼ်ႈၽွၼ်းဝႆႉ ၽၢႆႇႁူမ်ႇလူမ်ႈလႄႈ ၶိုၼ်းၸတ်းပွင်တီႈယူႇသဝ်းပၼ်ၵူၼ်းမိူင်း ဢၼ်ပၵ်းဝႆႉတီႈ ပၢၼ်းမွၵ်ႇၼၼ်ႉၼႆယဝ်ႉ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ လၢတ်ႈပႃးဝႃႈ ၵူၼ်းသိုၵ်း PDF သၢမ်ၵေႃႉ ဢၼ်ၶဝ်ႈႁူမ်ႈႁွမ်းၼႂ်းတပ်ႉသိုၵ်းတႆးလႅင် SNA ၼၼ်ႉ ယူႇတီႈၽူႈယႂ်ႇၵူၼ်းလူင် SNA လႄႈ ၵူၼ်းဝၢၼ်ႈၼႂ်းပိုၼ်ႉတီႈၶဝ် လႆႈၸတ်းပၢင်ယုၵ်ႉယွင်ႈဢဝ်ၵုင်ႇမုၼ်သေ တွၼ်ႈပၼ်သူးငိုၼ်းလႄႈ ၶိူင်ႈၸႂ်ႉၶူဝ်းတိုဝ်း ၸွမ်းၼင်ႇဢၼ်ၸိူဝ်းၶဝ်လူဝ်ႇ တီႈၽူႈမီးပုၼ်ႈၽွၼ်း SNA လႄႈ ၽူႈယႂ်ႇၵူၼ်းလူင်ၼႂ်းဝၢၼ်ႈ။ မိူၼ်ၼၼ်ၵူၺ်းၼင်ႇၵဝ်ႇ မိူဝ်ႈၼႂ်းဝၼ်းထီႉ 16၊ 6 လိူၼ် 2026 ၼၼ်ႉၵေႃႈ မီးလုၵ်ႈၸုမ်းၵူၼ်းသိုၵ်း PDF သၢမ်ၵေႃႉ ဢၼ်တူင်ႉၼိုင်ဝႆႉၼႂ်းပိုၼ်ႉတီႈ တပ်ႉသိုၵ်းတႆးလႅင် SNA တပ်ႉၸုမ်း 614 ၵုမ်းၵမ်ဝႆႉၼၼ်ႉ ဢဝ်ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်ႉၸိုၼ်းယၢမ်းသေ ၶဝ်ႈႁူမ်ႈႁွမ်းၸွမ်း တပ်ႉသိုၵ်းတႆးလႅင် SNA မိူၼ်ၵၼ်ၼႆယဝ်ႉ။ ၼွၵ်ႈလိူဝ်သေၼၼ်ႉ မိူဝ်ႈၼႂ်းဝၼ်းထီႉ 15 လိူၼ်ဢေႇပရႄႇၼၼ်ႉၵေႃႈ ၽူႈၵွၼ်းတပ်ႉ PDF ၵေႃႉၼိုင်ႈလႄႈ ၵႅမ်ၽူႈၵွၼ်းတပ်ႉၵေႃႉၼိုင်ႈ ဢဝ်တင်းၶိူင်ႈၵွင်ႈၵၢင်ႇသေ ၵႂႃႇၶဝ်ႈႁူမ်ႈၸွမ်း တပ်ႉသိုၵ်းတႆးလႅင် SNA တပ်ႉၵွင်မၢႆ 2 ပႃႈတႂ်ႈတပ်ႉၸုမ်း 891 တီႈတပ်ႉပၢင်သဝ်း ၼႃႈသိုၵ်းတီႈၼိုင်ႈၼႆယဝ်ႉ။ ယူႇတီႈၽူႈၵွၼ်းတပ်ႉၸုမ်းသိုၵ်းတႆးလႅင် SNA ၶဝ်တႄႉ လႆႈလူလွမ်တူၺ်းထိုင် လွင်ႈယူတ်းယႃပၼ်လီလီသေ ဢမ်ႇႁိုင်သင် တေၶိုၼ်းဢဝ်တူဝ်ၸိူဝ်းၶဝ် ဢၢပ်ႈပၼ်ၶိုၼ်းၵူၼ်းၼႂ်းမုင်ႉႁေႃႁိူၼ်းၶဝ်ၼႆယဝ်ႉ။ ယၢမ်းလဵဝ် တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA လႄႈ တပ်ႉသိုၵ်းဢူၺ်းလီ မိူၼ်ၼင်ႇၸုမ်း PDF ၶဝ်ၼႆႉ ၵႆႉၵႆႉပိုတ်ႇပၢင်တိုၵ်းသေ လေႃႇတိုၵ်းပိုတ်းယိုဝ်းၵၼ်တင်း တပ်ႉပၢင်သဝ်းသိုၵ်းတႆးလႅင် SNA ဢၼ်မီးဝႆႉၼႂ်းၸႄႈဝဵင်းႁူမ်ႈလိၼ်းလႄႈ ၸႄႈဝဵင်းပၢၼ်းမွၵ်ႇ တိူင်းၸႄႈၵႅင်းပွတ်းၼိူဝ် ၸိူဝ်းၼၼ်ႉ ဢမ်ႇထၢတ်ႇဢမ်ႇဝၢႆးၼႆ ၵူၼ်းမိူင်းပိုၼ်ႉတီႈၶဝ် လၢတ်ႈၼႄၼင်ႇၼႆ။ ၸွမ်ၸိုင်ႈဢမေႇရိၵၢၼ်ႇ လၢတ်ႈဝႃႈ ၶေႃႈၵိုတ်းတိုၵ်းၵၼ်တင်းဢီႇရၢၼ်ႇၼၼ်ႉ လူႉလႅဝ်ၵႂႃႇယဝ်ႉ။ မိူဝ်ႈဝၼ်းထီႉ 8 လိူၼ်ၸူႇလၢႆႇ တေႃႇၼႄႇထရမ်ႉ ၸွမ်ၸိုင်ႈဢမေႇရိၵၢၼ်ႇ ပိုၼ်ၽၢဝ်ႇ ၶေႃႈတူၵ်းလူင်းၵိုတ်းတိုၵ်း ဢီႇရၢၼ်ႇတင်းဢမေႇရိၵၢၼ်ႇ ႁူမ်ႈၵၼ်လူင်းလၢႆးမိုဝ်းဝႆႉ ၼႂ်းလိူၼ်ၸုၼ်ႇပူၼ်ႉမႃးၼၼ်ႉ သုတ်းသဵင်ႈၵႂႃႇယဝ်ႉၼႆ သိုပ်ႇၸတ်းၽႅၼ်ၵၢၼ်သိုၵ်း ယိုဝ်းတိုၵ်းသႂ်ႇမိူင်းဢီႇရၢၼ်ႇၶိုၼ်း ႁၢဝ်ႈႁၢဝ်ႈႁႅင်းႁႅင်း။ ငဝ်ႈငုၼ်းတိူင်းသိုၵ်းပွတ်းၵၢင် ဢမေႇရိၵၢၼ်ႇ ပိုၼ်ၽၢဝ်ႇဝႆႉဝႃႈ ၵၢၼ်တိုၵ်းတေႃးပွၵ်ႈၼႆႉ ပဵၼ်တႃႇႁႂ်ႈ တီႈႁီႇလၢၼ်ႇ လူတ်းယွမ်းၵၢၼ်လွၵ်ႇငိူတ်ႈ ၸွမ်းသဵၼ်ႈတၢင်းၼမ်ႉ ဢၼ်ႁိူဝ်းသင်ႇၽေႃး ၵူႈမိူင်းမိူင်း ၵႂႃႇမႃးလတ်းၽၢၼ်ႇၼၼ်ႉယူႇၼႆယဝ်ႉ။ ထိုင်မႃးဝၼ်းထီႉ 8၊ 7 လိူၼ် 2026 ၼႆႉတႄႉ လႆႈငိၼ်းသဵင်တႅၵ်ႇယွၼ်ႈလင်ႁႅင်း တီႈတႃႈႁိူဝ်းႁေႃးမုတ်ႉ ဝဵင်းသီႇလိၵ်ႈလႄႈ ပႃႇတႃႇဢႃႇပတ်ႉ ၼႂ်းမိူင်းဢီႇရၢၼ်း ပွတ်းၸၢၼ်းယူႇၼႆယဝ်ႉ။ တေႃႇၼႄႇထရမ်ႉ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တွပ်ႇလၢတ်ႈတီႈသိုဝ်ႇၶၢဝ်ႇၶဝ်ဝႆႉဝႃႈ ဢမ်ႇၶႂ်ႈသိုပ်ႇဢုပ်ႇဢူဝ်းငုပ်ႉငီႉၵၼ်တင်းဢီႇရၢၼ်းယဝ်ႉ။ ၶဝ်ပဵၼ်ၵူၼ်းၶုၺ်ႇ ဢမ်ႇမီးၼမ်ႉၵတ်ႉသင်ၵူၺ်း။ ၵူၼ်းၸိူင်ႉၼႆ ပဵၼ်ၵူၼ်းယွင်ႇၵူၺ်းဝႃႈၼႆ။ ယွၼ်ႉဢမေႇရိၵၢၼ်ႇတိုၵ်းတေႃးသေ တီႈဝဵင်းၶျႃႇပႃႇႁႃႇၼၼ်ႉ ၾႆးၾႃႉၶၢတ်ႇၵႂႃႇၵူၺ်းဢမ်ႇၵႃး ၸွမ်းဢွင်ႈတီႈ တပ်ႉပၢင်သဝ်းသိုၵ်းၼႂ်းဝဵင်း ပူႇသီႇယႃႇၼၼ်ႉၵေႃႈ ပဵၼ်လွင်ႈၾႆးမႆႈၵႂႃႇၸွမ်းထႅင်ႈၼႆယဝ်ႉ။ ဝၢႆးလင်ဢီႇရၢၼ်းယိုဝ်းၵၼ်တင်းမိူင်းဢမေႇရိၵၢၼ်ႇယဝ်ႉ ၸွမ်းၼႂ်းမိူင်းပႃႇရိၼ်းလႄႈ ၵူႇဝိတ်ႉ ၸိုင်ႈမိူင်းၸိူဝ်းမီးယူႇႁိမ်းၵူတ်ႉၼမ်ႉပၢင်ႇလၢႆႇၼၼ်ႉၵေႃႈ သိုၵ်းဢီႇရၢၼ်းၶဝ် ဢဝ်ၶိူင်ႈတူၼ်းလႄႈ မၢၵ်ႇၼူၾႆးယိုဝ်းသႂ်ႇထႅင်ႈဝႃႈၼႆ။ ၵူၼ်းၸၢႆးၼွၵ်ႈမိူင်းၵေႃႉၼိုင်ႈ ၸၢတ်ႈပၢၼ်လႆႈလူႉယွၼ်ႉ လႆႈမူတ်းတူဝ်ယွၼ်ႉလွင်ႈတၢင်းႁၵ်ႉ။ လွင်ႈၼႆႉတႄႉၵေႃႈ လႆႈပဵၼ်ၵႂႃႇတီႈၵဵင်းမႂ်ႇ ၸိုင်ႈထႆးၶႃႈ။ မီးၵူၼ်းၼွၵ်ႈမိူင်းၵေႃႉၼိုင်ႈ ၼႃႈတႃၵေႃႈ လႅပ်ႈဢမ်ႇပေႃးမီးတၢင်းသိူဝ်း ၼႃႈတႃၵေႃႈဢမ်ႇလီ ၵႂႃႇႁႃလမ်းၺွပ်းၼူၵ်ႉယူႇတီႈၼိူဝ်သဵၼ်ႈတၢင်းလူတ်ႉ။ ၼူၵ်ႉတူဝ်ဢၼ်မၼ်းၺွပ်းလႆႈၼၼ်ႉ မၼ်းတေဢဝ်မႃးႁွပ်ႇႁွပ်ႇဢုမ်ႈဢုမ်ႈသေၵေႃႈ လၢတ်ႈတေႃႇယူႇႁဵတ်းၼၼ်တိၵ်းတိၵ်း။ ပိူၼ်ႈလႆႈႁၼ်မၼ်းသေ ပိူၼ်ႈၸင်ႇမႆႈၸႂ်ဝႃႈ ၵူဝ်လူတ်ႉၽႃႇမၼ်းၼႆလႄႈ ၵူၼ်းၸိူဝ်းဢၼ်ႁၼ်ၸိူဝ်းၼၼ်ႉ ၸင်ႇလႆႈႁွင်ႉမၼ်းၵႂႃႇတီႈႁိမ်းၶၢင်ႈတၢင်းသေ ထၢမ်ဝႃႈ ႁဵတ်းသင်လႄႈ ၺွပ်းၼူၵ်ႉၵႃႈဢိုဝ်ႈ မႃးလၢတ်ႈတေႃႇယူႇႁဵတ်းၼၼ်လႃႇ။ မၼ်းၵေႃႈဢမ်ႇတွပ်ႇၵႂၢမ်းထၢမ်ပိူၼ်ႈသင်သေၶေႃႈ။ ၵူၺ်းၼႃႇ ၵူၼ်းၸိူဝ်းဢၼ်ႁူႉၸၵ်းမၼ်းၼၼ်ႉ ၶိုၼ်းတွပ်ႇလၢတ်ႈဝႃႈ မၼ်းပဵၼ်ၵူၼ်းၼွၵ်ႈမိူင်း ဢၼ်မႃးဢႅဝ်ႇလႄႇမိူင်းထႆး။ မိူဝ်ႈပူၼ်ႉမႃးမွၵ်ႈ 1 လိူၼ်ၼၼ်ႉ မၼ်းလႆႈၵႂႃႇႁၵ်ႉမႅၼ်ႈၵၼ်တင်းၼၢင်းယိင်းထႆးၵေႃႉၼိုင်ႈ ဢၼ်ႁဵတ်းၵၢၼ်ယူႇတီႈလၢၼ်ႉၶႃႇရႃႇဢူဝ်ႇၵေႇ။ ႁဵတ်းၼၼ်သေ မၼ်းၵေႃႈလႆႈၵႂႃႇၵႂႃႇမႃးမႃး မိူဝ်းတီႈမိူင်းၶဝ်သေ ၵမ်းၼိုင်ႈၵေႃႈမႃးၶိုၼ်းမိူင်းထႆးယူႇႁဵတ်းၼၼ်။ ၽွင်းမိူဝ်ႈႁၵ်ႉၵၼ်တင်းၼၢင်းယိင်းထႆးၵေႃႉၼၼ်ႉ ငိုၼ်းၶမ်းမၼ်းဢၼ်ပႃးမႃးၸိူဝ်းၼၼ်ႉၵေႃႈ လႆႈမူတ်းသဵင်ႈၵႂႃႇလႄႈ ၼၢင်းယိင်းထႆးၵေႃႉၼၼ်ႉၵေႃႈ ၸင်ႇပႅတ်ႈမၼ်းၵႂႃႇၼႆယဝ်ႉ။ လိုၼ်းသုတ်းမႃး ငိုၼ်းမၼ်းၵေႃႈမူတ်းၶႃႈၼေႃႈ။ ယွၼ်ႉပိူဝ်ႈၸႂ်ႁၵ်ႉဢၼ်မီးတေႃႇယိင်းထႆးၵေႃႉၼၼ်ႉသေ ဢမ်ႇပဵၼ်ၵူၼ်းလီမိူၼ်ၵဝ်ႇ ၶႂ်ႈမိူၼ်ၼင်ႇၵူၼ်းယွင်ႇၵူၼ်းယႅင်ႇၵႂႃႇပႅတ်ႈ။ ယွၼ်ႉၼၼ်လႄႈ မၼ်းၸၢႆးတႄႉ ဢဝ်ၸႂ်ႁၵ်ႉသေၵေႃႈ ႁၵ်ႉတႄႉႁၵ်ႉဝႃႈၶႃႈၼေႃႈ။ ၵူၺ်းၼႃႇ တွၼ်ႈတႃႇၵူၼ်းယိင်းသမ်ႉ ႁၼ်ထိုင်ငိုၼ်းသေ ႁဵတ်းၵႅင်ႈႁၵ်ႉၵူၺ်းၶႃႈၼႆ။ ၵူၼ်းၶိူဝ်းၸၢဝ်းၶႄႇလႄႈၸၢဝ်းမၢၼ်ႈ ၺႃးတီႉၺွပ်းၼႆၶႃႈ။ ပလိၵ်ႈထႆးတီႉၺွပ်း ၸဝ်ႈၶွင်ႁူင်းၵၢၼ်မၢၵ်ႇလၢင်းလိၼ် ဢၼ်ပဵၼ်ၵူၼ်းၸၢဝ်းၶိူဝ်းၶႄႇလႄႈၵူၼ်းမိူင်းမၢၼ်ႈ တီႈဝဵင်းၶုၼ်ၽွၼ်း။ မိူဝ်ႈဝၼ်းထီႉ 10 လိူၼ်ၸူႇလၢႆႇ 2026 ပလိၵ်ႈထႆးၶဝ်ႈသိမ်းႁူင်းၵၢၼ်လူင် ဢၼ်ႁဵတ်းၵၢၼ်သူင်ႇဢွၵ်ႇမၢၵ်ႇလၢင်းလိၼ် တီႈဝဵင်းၶုၼ်ၽွၼ်း မိူင်းထႆးၼႆၶႃႈဢေႃႈ။ လွင်ႈတၢင်းဢၼ်လႆႈတီႉၺွပ်းၵူၼ်းမိူင်းမၢၼ်ႈလႄႈမိူင်းၶႄႇၼၼ်ႉတႄႉ ၵူၼ်းၸိူဝ်းၵုမ်းထိင်းႁူင်းၵၢၼ်ၶႄႇသွင်ၵေႃႉ ပဵၼ်ၵူၼ်းၶိူဝ်းၶႄႇ ဢႃႇယု 46 လႄႈ 47။ တင်းသွင်ၵေႃႉၼႆႉ ဢမ်ႇမီးဝႂ်ၶၢမ်ႈမိူင်းလႄႈ ဢမ်ႇမီးဝႂ်ယိုၼ်ယၼ်သင်သေဢၼ်ၼႆၶႃႈဢေႃႈ။ ယဝ်ႉၵေႃႈ တေမီးၵူၼ်းႁဵတ်းၵၢၼ်မၢၼ်ႈသွင်ၵေႃႉ ပဵၼ်ၼၢင်းယိင်းမိူင်းမၢၼ်ႈ ၼႃႈၵၢၼ်ၶဝ်တႄႉ ပႂ်ႉႁေႃႇမၢၵ်ႇလၢင်းလိၼ် မၢၵ်ႇထူႇလဵၼ်း မီးၸိုဝ်ႈဝႃႈ မႃႉသီႇ ဢႃႇယု 32 လႄႈ သူၺ်ႇၵီႇ ဢႃႇယု 32။ ၶႃတင်းသွင်ၵေႃႉၼႆႉၵေႃႈ ဢမ်ႇမီးဝႂ်ႁဵတ်းၵၢၼ်သေဢၼ် ယွၼ်ႉၼၼ်လႄႈ ထုၵ်ႇၺႃးတီႉၺွပ်း။ လိူဝ်သေၼၼ်ႉ ၽူႈမီးပုၼ်ႈၽွၼ်းၶဝ် ယင်းထူပ်းႁၼ်ၵွင်ႈလႄႈမၢၵ်ႇၵွင်ႈ။ ၶဝ်လၢတ်ႈဝႃႈ ၵွင်ႈဢၼ်ၼၼ်ႉ ၶဝ်တေဝႆႉၸႂ်ႉ တွၼ်ႈတႃႇတေပႂ်ႉႁူင်းၵၢၼ်ၶဝ်။ ပလိၵ်ႈၶဝ်လၢတ်ႈဝႃႈ တွၼ်ႈတႃႇတူဝ်ၸဝ်ႈၵဝ်ႇ ယင်းဢမ်ႇမီးဝႂ်ယိုၼ်ယၼ်သင်သေဢၼ် တႃႇတေမီးဝႂ်ယိုၼ်ယၼ်ႁူင်းၵၢၼ်ၼႆႉ မၼ်းဢမ်ႇပဵၼ်လႆႈၼႆသေ ၸင်ႇလႆႈတီႉၺွပ်းဢဝ်ၵူၼ်းၶႄႇသွင်ၵေႃႉၼၼ်ႉ ၵႂႃႇတတ်းသိၼ်ၸွမ်းပၵ်းပိူင်ၼႆၶႃႈဢေႃႈ။